ၸႄႈဝဵင်းၼၼ်ႉ ထၢမ်ဝႃႈ ၶဝ်မီးဢႃႇၼႃႇမၼ်ႈၵိုမ်းလႆႈယူႇႁႃႉၼႆ ဢမ်ႇပဵၼ်လႆႈ။ ၼႂ်းလၢႆပိုၼ်ႉတီႈၵေႃႈ တေမီးသိုၵ်း SSPP၊ လၢႆပိုၼ်ႉတီႈၵေႃႈ တေမီးသိုၵ်းၶၢင် KIA၊ လၢႆပိုၼ်ႉတီႈၵေႃႈ တေမီး PDF၊ လၢႆပိုၼ်ႉတီႈၵေႃႈ တေမီးၵူဝ်းၵၢင်ႉ။ ပွင်ႇဝႃႈ ဢႃႇၼႃႇႁႂ်ႈမၼ်းပေႃးႁူမ်ႇငမ်းလႆႈ ထီႇဢႅၼ်ႇၼၼ်ႉ ဢမ်ႇပဵၼ်လႆႈ။ ယွၼ်ႉၼၼ်လႄႈ ၸင်ႇဝႃႈ ထီႇဢႅၼ်ႇၼႂ်းဝၼ်းမိူဝ်ႈၼႆႉၼႆႉ မၼ်းမွၵ်ႈႁၵ်ႉသႃလႆႈ ၼမ်ႉသၼ်ႇ ဝၢၼ်ႈတူင်ႈ ၼမ်ႉၶမ်း၊ ၼမ်ႉၶမ်းၼႆႉတႄႉ ထၢင်ႇတႄႉ တေဢမ်ႇပေႃးလႆႈယူႇလႆႈႁိုင်ၼႃႇ။ ၼမ်ႉၶမ်းၼႆႉ ပေႃးဝႃႈ ၵူဝ်းၵၢင်ႉၶဝ် ၽိူမ်ႉဢဵၼ်ႁႅင်းၶဝ်လႆႈလီၼႆ ၼမ်ႉၶမ်းၼႆႉၵေႃႈ ၶဝ်တေၶဝ်ႈသိမ်းၶိုၼ်းယူႇၵူၺ်း၊ ၶဝ်တေၶဝ်ႈဢဝ် ယွၼ်ႉပိူဝ်ႈၼႆ မၼ်းလႆႈၾႆးၶဵဝ်တီႈမိူင်းၶႄႇမႃးၶႃႈၼႃႇ။ ၵူဝ်းၵၢင်ႉၼႆႉ မၼ်းပဵၼ်ဢၼ်တႃႇတေပဵၼ် ၶူဝ်းလႅၼ်လိၼ်မိူင်းၶႄႇၼေႃႈ၊ ပိူၼ်ႈႁွင်ႉဝႃႈ လၢတ်ႈၵၼ်သူၼ်းၼႃႇၶႃႈၼေႃႈ။ ဝႃႈငဝ်းလၢႆးၵၢၼ်မိူင်းမၼ်းလႅၵ်ႈလၢႆႈမႃးၶႃႈၼေႃႈ၊ ငဝ်းလၢႆးၵၢၼ်မိူင်းလႅၵ်ႈလၢႆႈမႃး မိူၼ်ၸိူင်ႉၼင်ႇ ၶႄႇၼႆႉ မၼ်းတူၺ်းတႃဝၼ်းဢွၵ်ႇၵၢင်ၼႆႉ ပဵၼ်ယႂ်ႇၼႂ်းၵၢၼ်မိူင်းၵၢၼ်သိုၵ်းမိူဝ်ႈလဵဝ်၊ မၼ်းတူၺ်းတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ပေႃးဢီႇရၢၼ်းလူမ်ႉလူင်းၵႂႃႇၼႆ ဢမေႇရိၵၢၼ်ႇၼႆႉ တေၶိုပ်ႈၼႃႈၵႂႃႇတိၵ်းတိၵ်းဢႃႉၼႃႇ။ ပေႃးဢီႇရၢၼ်းဢမ်ႇလူမ်ႉ ဢမေႇရိၵၢၼ်ႇၵေႃႈ တေသိုပ်ႇၶဝ်ႈပၢင်တိုၵ်းၵႂႃႇတီႈၼႂ်းၶၢဝ်းယၢဝ်း၊ ၶႄႇၵေႃႈ တေလႆႈၽွၼ်းလီ ရတ်ႉသျႃးလႆႈၽွၼ်းလီ။ ၵမ်းၼႆႉ ပေႃးဢီႇရၢၼ်းၼႆႉ လူမ်ႉလူင်းၵႂႃႇၼၼ်ႉၵေႃႈ ဢီႇရၢၼ်းၼႆႉ ယွမ်းႁဵတ်းၵေႃႉဢမေႇရိၵၢၼ်ႇၵႂႃႇ ပေႃးၼႆၸိုင် ဢႃႇၼႃႇ ပႃႇဝႃႇ တၢင်းၶႄႇၼၼ်ႉ မၼ်းတူၵ်းလူင်းၵႂႃႇ။ ပေႃးဢႃႇၼႃႇၶႄႇတူၵ်းလူင်းၵႂႃႇၼႆ ဢမေႇရိၵၢၼ်ႇ မၼ်းတေ ပေႃးမၼ်းလႆႈဢီႇရၢၼ်းၼႆ မၼ်းတေမီးႁႄႉ မၼ်းတေမီးတၢင်းၶႂ်ႈလႆႈၶႂ်ႈပဵၼ် တိူဝ်းၼမ်မႃးထႅင်ႈ တေၶႂၢၵ်ႈမႃးထႅင်ႈ ၼႂ်းၵုၼ်ဢႃႇသီႇယၢၼ်ႇ ဢမ်ႇၼၼ်ၵေႃႈ ဢေးသျႃး၊ ၼႂ်းဢေးသျႃးတႄႉ မႃးဝႆႉၼမ် ၵေႃႈ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ မၼ်းတိုၵ်ႉမီးဝႆႉယူႇ တီႈလဵဝ်ၵူၺ်း မီးဝႆႉတီႈၾိလိပ်ႉပိၼ်းၶႃႈၼေႃႈ။ မၼ်းမီးဝႆႉ တီႈလဵဝ်ၵေႃႈ သိင်ႇၵပူဝ်ႇ မၼ်းမီးသွင်တီႈ ဢၼ်ပဵၼ်ဢူၺ်းလီမၼ်းတႄႉတႄႉ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႃႇ။ ၵမ်းၼႆႉ မၼ်းၵေႃႈၶႂ်ႈလၢမ်းမႃးတၢင်းမႃႇလေးသျႃး၊ ထႅင်ႈတၢင်းၼိုင်ႈၵေႃႈ ၶႂ်ႈမႃးၸူးထႆး၊ တၢင်းၼိုင်ႈၵေႃႈ တေမႃးၸူးၵမ်ႇပူးၶျႃး။ ဢၼ်ၼႆႉပဵၼ်ၽႅၼ်ၵၢၼ်ဢမေႇရိၵၢၼ်ႇ ယူႇဝႆႉၼႂ်းသၢႆ ယူႇဝႆႉၼႂ်းၽႅၼ်ၵၢၼ်ၵၢၼ်သိုၵ်း မႁႃႇပျူႇႁႃႇၶွင်ဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းမၢၼ်ႈၼႆႉ ယွၼ်ႉပိူဝ်ႈမိၼ်းဢွင်ႇလႅင်ႇၼႆႉ ယၢမ်ႈႁဵတ်းလိၵ်ႈတၢင်ႇထိုင် တူဝ်ႇၼႄႇထရမ်ႉ ပွၵ်ႈၼိုင်ႈယဝ်ႉဝႃႈ ႁႂ်ႈတူဝ်ႇၼႄႇထရမ်ႉၼၼ်ႉ မၵ်းမၼ်ႈ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ ပဵၼ်တၢင်းၵၢၼ် လႄႈ ပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ ၸူးတႃဝၼ်းတူၵ်း။ ယဝ်ႉၵေႃႈ ႁႂ်ႈတူဝ်ႇၼႄႇထရမ်ႉၼႆႉ မႃးလူင်းတိုၼ်းလၢင်း ၶုတ်းဢဝ်လႄႈဢိူတ်ႉၼႂ်းမိူင်းမၢၼ်ႈ။ ဢၼ်ၼၼ်ႉ မိၼ်းဢွင်ႇလႅင်ႇၼႆႉ ႁဵတ်းလိၵ်ႈတၢင်ႇထိုင်ၵႂႃႇတီႈ တူဝ်ႇၼႄႇထရမ်ႉ။ ယွၼ်ႉၼၼ်လႄႈ တွင်းဝႃႈ ပေႃးဝႃႈမၢၼ်ႈၼႆႉ လႅပ်ႈၵၵ်းမိုဝ်းႁႃဢမေႇရိၵၢၼ်ႇယူႇ တၢင်းၼိုင်ႈၼႆႉ ႁႃရတ်ႉသျႃး၊ တၢင်းၼိုင်ႈၼႆႉ ႁႃဢမေႇရိၵၢၼ်ႇ။ ဢၼ်ၼၼ်ႉ တီႈမၼ်းႁႃဢမေႇရိၵၢၼ်ႇၼႆႉ တွၼ်ႈသင်ၼႆ တွၼ်ႈတႃႇတေလႆႈၵၢၼ်ၵႃႉၶၢႆပၢႆးမၢၵ်ႈမီး လႄႈ ႁႂ်ႈလႆႈတၢင်းယွမ်းႁပ်ႉ လူင်ပွင်ၸိုင်ႈသိုၵ်းမၢၼ်ႈ။ ၵမ်းၼႆႉ ၶႄႇၼႆႉ မၼ်းဝႆႉၸႂ်သိုၵ်းမၢၼ်ႈ။ ပေႃးဢမ်ႇဝႆႉၸႂ်သိုၵ်းမၢၼ်ႈၼႆ မၼ်းတေႁဵတ်းႁိုဝ်လႃႇၼႆ သၢင်ႈၼႅတ်ႈသၢင်ႈဢဵၼ်ႁႅင်း ၸၢဝ်းၶိူဝ်းၸိူဝ်းမၼ်းဝႆႉၸႂ်လႆႈၼႃႇ။ ၶႄႇၼႆႉၵေႃႈ ၼမ်ႉၼႆႉတႄႉ မၼ်းတိုၼ်းတေဢမ်ႇမိူၼ်ၼင်ႇလိူတ်ႈၼႃႇ။ လိူတ်ႈၼႆႉ မၼ်းတိုၼ်းတေၶုၼ်ႇ မၼ်းတိုၼ်းတေၶဵမ်ႈၶူၼ်ႈ မၼ်းတိုၼ်းတေၶႅင်ႁႅင်းလိူဝ် ဢၼ်ပဵၼ်ၼမ်ႉၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼိူဝ်ႉပၢတ်ႇၸပ်း ဢမ်ႇမိူၼ်ၼိူဝ်ႉၼႂ်းသႆႈၼၼ်ႉၶႃႈၼေႃႈ၊ ဢမ်ႇပဵၼ်တပ်းၼႂ်းသႆႈ။ ယွၼ်ႉၼၼ်လႄႈ မိူင်းၶႄႇၼႆႉ ၸင်ႇလႆႈဝႃႈ ပွႆႇႁႂ်ႈ UWSA ၶဝ်ၶႂၢၵ်ႈၼႃႈလိၼ်၊ ပွႆႇႁႂ်ႈၵူဝ်းၵၢင်ႉၶႂၢၵ်ႈၼႃႈလိၼ် ယဝ်ႉၵေႃႈ ဢၼ်လႂ်မၼ်း ဢၼ်တီႈၶႄႇဢမ်ႇဝႆႉၸႂ်ၼႆႉ မိူၼ်ၸိူင်ႉၼင်ႇ TNLA ၼႆႉ ၶႄႇဢမ်ႇဝႆႉၸႂ်တႄႉတႄႉ။ တင်းတီႈ TNLA ၼႆႉ ၶတ်းၸႂ်ႁူၺ်းသူၼ်းတုမ်ႁႃမိူင်းၶႄႇ ႁႂ်ႈမိူင်းၶႄႇၼႆႉ ၶဝ်ႈမႃးၸွႆႈၵႄႈလိတ်ႈပၼ်ႁႃ လွင်ႈၸၢဝ်းၶိူဝ်းၼႆႉ။ ၵူၺ်းၵႃႈ မိူင်းၶႄႇၼႆႉ ဢမ်ႇသူၼ်ၸႂ် ဢမ်ႇသႂ်ႇၸႂ်လွင်ႈ TNLA ၶဝ်တုၵ်းယွၼ်း။ ၵမ်းၼႆႉ ယွၼ်ႉပိူဝ်ႈသင်လႄႈ မိူင်းၶႄႇဢမ်ႇဝႆႉၸႂ်ၼိူဝ် TNLA လႄႈၼႆႉ TNLA ၼႆႉ ႁႅင်းၵူၼ်းၸၢဝ်းလွႆတဢၢင်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈပဵၼ်မူႇပဵၼ်ၵွၼ်ႈ၊ မၼ်းယူႇၸႅၵ်ႇၸႅၵ်ႇၽႄၽႄ ႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းသူႈဝႃႈ တၢင်းမိူင်းၵိုင်ဝႃႈ တၢင်းမိူင်းၼွင်ဝႃႈ တၢင်းမိူင်းလၢႆးၶႃႈဝႃႈ မၼ်းမီးၵႂႃႇတၢင်းၼမ်ႉၸၢင်ဝႃႈၼႆ ၶိူဝ်းတဢၢင်းၼႆႉ မၼ်းၽႄဝႆႉၵူႈတီႈၵူႈတီႈၸိူင်ႉၼႆ။ မၼ်းပဵၼ်ၵုမ်ႇပဵၼ်ၵွၼ်ႈ မိူၼ်ၸိူင်ႉၼင်ႇၵူဝ်းၵၢင်ႉ၊ ၵူဝ်းၵၢင်ႉၼႆႉ ၶဝ်တေယူႇပွတ်းသၢႆပွတ်းႁွင်ႇၼႆႉ ပွတ်းလဝ်ႉၵၢႆး ပွတ်းဢၼ်ၼၼ်ႉၼေႃႈ။ မိူၼ်တင်းၶဝ်တေယူႇပွတ်းၼၼ်ႉၼႆႉ ပွတ်းသႅၼ်ဝီၸိူဝ်းၼႆႉၵေႃႈ တေမီးယူႇ ၸၢဝ်းၶိူဝ်းၵူဝ်းၵၢင်ႉၶႃႈၼေႃႈ၊ ၸၢဝ်းၶိူဝ်းၶႄႇၵူဝ်းၵၢင်ႉ ပွတ်းသႅၼ်ဝီ ပွတ်းၵူတ်ႉၶၢႆၸိူဝ်းၼႆႉၵေႃႈ တေလၢမ်းလူင်းမႃး။ တႄႇဝႃႈ ၶႄႇၼႆႉ မၼ်းဢၢၼ်းဢဝ်ၸိူဝ်းၼႆႉၵေႃႈ ႁႂ်ႈပဵၼ်လၢတ်ႈၵၼ်ၸူးမိူဝ်းၼႃႈၼေႃႈ။ ယႃႇပေ ယွၼ်ႉပိူဝ်ႈ TNLA ၼႆႉ တၢင်းၼိုင်ႈ မၼ်းယၢမ်ႈႁဵတ်းၵေႃႉ PDF ယွၼ်ႉပိူဝ်ႈ ၶႄႇၼႆႉ မၼ်းဝႆႉၸႂ် TNLA ၸိူင်ႉလႂ်ၼႆ TNLA ၼႆႉ ၶႄႇၵေႃႈတူၺ်းဢဝ်ၼႃႇဝႃႈ ဢၼ်မၼ်းႁဵတ်းၵေႃႉမႃးၼႆႉ ဢမ်ႇဝႃႈ SSPP ၶဝ်ၵေႃႈယၢမ်ႈႁၵ်းလင်ၵၼ်ၼႆ ၽိတ်းၵၼ်မႃး။ တေႃႇၼင်ႇၵူဝ်းၵၢင်ႉ တင်းၶဝ်ၵေႃႈႁဵတ်းၵေႃႉၵၼ်မႃး ၵေႃႈႁၵ်းလင်ၵၼ်မႃး။ ၶၢင် KIA ၵေႃႈ ၶဝ်ယၢမ်ႈႁၵ်းလင်ၵၼ်မႃး။ ၵမ်းၼႆႉ PDF ၶဝ်ႁဵတ်းၵေႃႉၼႆႉၵေႃႈ ႁၵ်းလင်ၵၼ်ၵႂႃႇ။ မိူၼ်ၸိူင်ႉၼင်ႇ RCSS ၵေႃႈ မႃးတူၺ်းၼႂ်းပိုၼ်းမၼ်း တင်း TNLA ၼႆႉ မိူၼ်တင်း TNLA ၼႆႉ ပႆႇၸႂ်ႈၵေႃႈ ၵူၺ်းၵႃႈ ၼႂ်းၵူၼ်းလူင်ၼႂ်း TNLA လၢႆလၢႆၵေႃႉၼႆႉ ယၢမ်ႈၸမ်ၸႂ်ၵၼ်တင်း RCSS ၵူၺ်းၵႃႈ ၵမ်းလိုၼ်းမႃး ၶဝ်ၵေႃႈႁၵ်းလင်မူတ်း။ ဢၼ် TNLA ပႆႇႁၵ်းလင်ၼႆႉ ၵိုတ်းတပ်ႉသိုၵ်းဝႃႉ UWSA လႄႈ ၵိုတ်းသိုၵ်းယၶႅင်ႇ AA မၼ်းၵိုတ်းသွင်ၸုမ်းဝႆႉ တီႈဢၼ် TNLA ဢမ်ႇႁၵ်းလင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းတီႈမၼ်းႁၵ်းလင်ပိူၼ်ႈသေၸုမ်းၸုမ်းသေၵေႃႈ ႁႂ်ႈပေႃးၶႄႇပေႃးတေဝႆႉၸႂ်ၼႆ ၶႄႇၼႆႉတေဢမ်ႇဝႆႉၸႂ်တီႈၼႆႈ။ ၸင်ႇလႆႈဝႃႈ ၶႄႇၼႆႉ ပွႆႇႁႂ်ႈၵူဝ်းၵၢင်ႉၼႆႉ ဢဝ်ၼႃႈလိၼ်ၼႃႈတီႈၼႆႉ ဝၼ်းမိူဝ်းၼႃႈမႃးၼႆႉ ႁဝ်းၶႃႈမႃးတူၺ်းၸွမ်းသၢႆ ၸွမ်းပွၵ်ႉၵူဝ်းၵၢင်ႉၼႆႉ မၼ်းတေပဵၼ်ၵူၼ်းၵေႃႉဢၼ်ဢဝ်ၼႃႈလိၼ်ၵႂၢင်ႈ။ ၵမ်းၼႆႉ ၼႂ်းပိုၼ်ႉတီႈၸိူဝ်းၼၼ်ႉ ၵူႈၶိူဝ်းၶိူဝ်း ၸိူဝ်းလႂ်ဝႃႈငၢႆႈထွမ်ႇၵႂၢမ်း ၵေႃႈၶဝ်ႈမႃးႁဵတ်းသိုၵ်းၶဝ်လႄႈ ၸိူဝ်းလႂ်မီးပၢႆးဝူၼ်ႉ ၶႂ်ႈတေႃႇတၢၼ်ႈသၢၼ်ၶတ်း ဢဝ်တၢႆပႅတ်ႈလႄႈ။ ၽႅၼ်ၵၢၼ်ၵူဝ်းၵၢင်ႉ မီးယူႇသွင်မဵဝ်းဝႆႉ။ ပေႃးဝႃႈ ဝႃႈငၢႆႈထွမ်ႇၵႂၢမ်းဢေႃႈ ပေႃးၵဵပ်းသိုၵ်းၵေႃႈ သူယႃႇပေပၢႆႈ မႃးယူႇၸွမ်းႁဝ်း ႁဵတ်းသိုၵ်းႁဝ်း ပဵၼ်ဢဵၼ်ႁႅင်း။ ၵူၼ်းမိူင်းသူ ပေႃးဝႃႈသူၸွမ်းၼင်ႇပိူင်ႁဝ်းယူႇ သၢင်ႈၶွၼ်ႇတၢမ်ၼင်ႇပိူင်ႁဝ်း တမ်းဝၢင်းဝႆႉယူႇ ၵေႃႈယူႇၵႂႃႇလႄႈ။ ၵူၺ်းၵႃႈ ၼႃႈလိၼ်သူ ဢၼ်သူမီးႁႆႈမီးၼႃးၼမ်ၼမ်ၸိူဝ်းၼၼ်ႉ ပေႃးၶၢႆပၼ်ႁဝ်းလႆႈၵေႃႈၶၢႆ ဢမ်ႇၶၢႆပၼ်ႁဝ်းလႆႈၵေႃႈၶၢတ်ႇ ၼၼ်ႉၵေႃႈဢဝ်လၢႆ မီးသၢမ်တၢင်း။ ၵမ်းၼႆႉ ပေႃးၶဝ်ဢဝ်ၼႆ ၸဝ်ႈတိုၼ်းလၢင်းမိူင်းၶႄႇၼၼ်ႉ တေလူင်းမႃးယူႇၼႂ်းၼႃႈတီႈၶဝ် မႃးယူႇၼႂ်းၼႃႈတီႈ MNDAA ၶဝ် ၵူဝ်းၵၢင်ႉၶဝ်။ ပေႃးဝႃႈၸဝ်ႈတိုၼ်းလၢင်းၶဝ်မႃးၼႆ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ သႅၼ်ဝီၼႆႉ ၺႃးၵႂႃႇတင်းၼမ်တင်းလၢႆၼေႃႈ။ မိူၼ်ၸိူင်ႉၼင်ႇ တိူၵ်ႈႁႆႈလွၵ်းၼႃးၼႆႉ ဢဝ်လွင်ႈတၢင်းဝႃႈ ၶုတ်းၶမ်း ဢဝ်လွင်ႈတၢင်းဝႃႈ ႁဵတ်းသဵၼ်ႈတၢင်း ဢၼ်ၼႆႉ တွၼ်ႈတႃႇတေယိုတ်းဢဝ်ၼႃႈလိၼ်။ ဝၼ်းမိူဝ်းၼႃႈၼႃႈ ၶဝ်တေတတ်းဢဝ်ၼႃႈလိၼ်ၸိူဝ်းၼႆႉ ၶၢႆပၼ်လၢဝ်းပၢၼ်းၶႄႇၶဝ်။ ပေႃးလၢဝ်းပၢၼ်းၶႄႇၶဝ်မႃးၼႆ ထူင်ငိုၼ်း ၶဝ်ပႃးထူင်ငိုၼ်းၼႆႉမႃး။ ပေႃးၶဝ်ပႃးထူင်ငိုၼ်းမႃးၼႆ ၶဝ်ၵေႃႈ ပေႃးၶဝ်မီးငိုၼ်းၼႆ ၶဝ်ၵေႃႈမီးၵွင်ႈဢႃႈ။ ၵမ်းၼႆႉ ၶဝ်သၢင်ႈပၼ် TNLA ၼႆႉ သၢင်ႈပၼ် MNDAA ၵူဝ်းၵၢင်ႉၼႆႉ မီးႁႅင်းၵွင်ႈဢၼ်ၶိုတ်းၵၢပ်ႈ ယဝ်ႉၵေႃႈ မီးႁႅင်းသိုၵ်းဢၼ်ယိင်ႈယႂ်ႇ။ ၵမ်းၼႆႉ ဢဝ်ၵူၼ်းၸၢဝ်းၶိူဝ်းၶႄႇၼႆႉ မႃးယူႇၼႂ်းပိုၼ်ႉတီႈၼႆႉတိၵ်း မိူၼ်ၸိူင်ႉၼင်ႇ မူၼ်းထူၼ်းဢၼ်ၼိုင်ႈၶွင်ၶႄႇၼေႃႈ။ မူၼ်းထူၼ်းၼႆႉ မၢႆထိုင်ဝႃႈ ပေႃးဝႃႈမူၼ်းထူၼ်းၼႆႉ မၢႆထိုင်ဝႃႈ ၸႄႈဝဵင်းၼၼ်ႉၶႃႈၼေႃႈ။ တေပဵၼ်ၸႄႈဝဵင်းဢၼ်ၼိုင်ႈ ယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၶႄႇ မိူင်းတႆးႁဝ်းၶႃႈ တေၺႃးၵႂႃႇၸိူင်ႉၼၼ်။ ၵမ်းၼႆႉ ၽႂ်တေမႃးၸွႆႈ တႃႇတေၵႄႈလိတ်ႈဢၼ်ၼၼ်ႉလႃႇၼႆ ပေႃးၶႃႈမႃးတူၺ်းၼႆ ဢမ်ႇမီးႁႅင်းၸုမ်းလႂ် တႃႇတေလုၵ်ႉၶိုၼ်ႈမႃးၵႄႈလိတ်ႈတူဝ်ၼႆႉလႆႈ။ လိူဝ်သေဝႃႈ လႆႈလွင်ႈၽွမ်ႉႁူမ်ႈၼႂ်းၸိူဝ်ႉၶိူဝ်းတႆးႁႄ လႆႈလွင်ႈၽွမ်ႉႁူမ်ႈၼႂ်းၸိူဝ်ႉၶိူဝ်းတဢၢင်းႁႄ ၸိူဝ်းၼႆႉလႄႈ ၸၢင်ႈၶိုၼ်းၸုၵ်းမၼ်ႈလႆႈၶိုၼ်းဢေႃႈ။ ယွၼ်ႉပိူဝ်ႈသင်ၼႆ ပေႃးဝႃႈသွင်ၸၢဝ်းၶိူဝ်းၼႆႉ တဢၢင်းလႄႈတႆးၼႆႉ ၶိုၼ်းလုၵ်ႉၶိုၼ်းႁူမ်ႈမိုဝ်းထႅင်ႈၵမ်းၼႆ တႆးၵေႃႈယႃႇပေၽိတ်းၵၼ် ယႃႇပေပဵၼ်လၢႆဢၼ်။ ဢၼ်ၼၼ်ႉတႄႉ ႁဝ်းတေၸၢင်ႈၵႅတ်ႇၶႄၼႃႈလိၼ်ၼႃႈတီႈႁဝ်းလႆႈယူႇ။ ပေႃးႁဝ်းတိုၵ်ႉပဵၼ်ၸိူင်ႉၼၼ်လႆႈမူတ်းလႄႈတႄႉ တဢၢင်းၺႃးၵႂႃႇၵေႃႈ တႆးပႂ်ႉတူၺ်း၊ တႆးၺႃးၵႂႃႇၵေႃႈ တဢၢင်းပႂ်ႉတူၺ်း၊ SSPP ၺႃးၵႂႃႇၵေႃႈ ၶူဝ်းလၢႆးပႂ်ႉတူၺ်း၊ ၶူဝ်းလၢႆးၺႃးၵႂႃႇၵေႃႈ SSPP ပႂ်ႉတူၺ်းၼႆ။ ဢၼ်ၼၼ်ႉတႄႉ ပိူၼ်ႈမႃးၸႅၵ်ႇႁဝ်း ဢုပ်ႉပိူင်ႇႁဝ်းယဝ်ႉၼႃႇ။ ပိူၼ်ႈႁွင်ႉဝႃႈ ၸႅၵ်ႇႁဝ်းသေ แบ่งแยก แล้วก็ ปกครอง ၼႆ ပိူၼ်ႈထႆးၼေႃႈ။ ၸႅၵ်ႇၽႄယဝ်ႉၵေႃႈ ဢုပ်ႉပိူင်ႇ။ ၵၢၼ်ၸႅၵ်ႇၽႄလႄႈ ၵၢၼ်ၸႅၵ်ႇၽႄသေ ဢုပ်ႉပိူင်ႇၼႆႉ ပဵၼ်ၵၢၼ်တီႈဢုပ်ႉပိူင်ႇတီႈငၢႆႈ။ ယွၼ်ႉပိူဝ်ႈၼႆ မၼ်းၸႅၵ်ႇႁႅင်းပႅတ်ႈယဝ်ႉၶႃႈၼႃႇ၊ ၸႅၵ်ႇႁႅင်း မၼ်းပဵၼ်ပိုၵ်းၽႅၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်းၼႃႈမႃးၼႆႉ ႁၢၼ်ႉၶဝ်ၼႆႉ ၶဝ်ယၢမ်ႈတေႃႇသူႈတင်းၶႄႇပၵ်းၵိင်ႇၶႃႈၼေႃႈ၊ ႁၢၼ်ႉၼႆႉၶႃႈၼေႃႈ။ ၶဝ်ပဵၼ်ၸၢဝ်းၶိူဝ်းဢၼ်ၼိုင်ႈ ၼႂ်းမိူင်းၶႄႇတႄႉတႄႉမၼ်း။ ၵမ်းၼႆႉ ၸၢဝ်းၶိူဝ်း တၵႃႇၸၢဝ်းၶိူဝ်း ၼႂ်းမိူင်းၶႄႇၼႆႉ ၶႃႈဢမ်ႇႁူႉဝႃႈ မီးလၢႆပၢၵ်ႇၸၢဝ်းၶိူဝ်းၶႃႈၼေႃႈ။ ၵူၺ်းၵႃႈဝႃႈ ၸၢဝ်းၶိူဝ်းႁၢၼ်ႉၼႆႉ ပဵၼ်ၸၢဝ်းၶိူဝ်းဢၼ်မီးႁူဝ်ၼပ်ႉၵူၼ်းၼမ်လိူဝ်ပိူၼ်ႈမူတ်းၼႆ ၶႄႇတိုၵ်ႉတေႃႇႁႃမၵ်းမၼ်ႈၵႂႃႇၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁၢၼ်ႉလႄႈတင်းၶႄႇပၵ်းၵိင်ႇၼႆႉ ၶဝ်ယၢမ်ႈမၢင်ႇၵၼ်ၼႃႇ၊ ၶဝ်ယၢမ်ႈမၢင်ႇၵၼ်။ ယွၼ်ႉပိူဝ်ႈၶဝ်ယၢမ်ႈမၢင်ႇၵၼ်လႄႈ ႁၢၼ်ႉၼႆႉ တီႈမၼ်းၵႂႃႇမၢင်ႇလူင်ပွင်ၸိုင်ႈ တီႈမၼ်းၵႂႃႇမၢင်ႇၶႄႇလူင်ၼႆႉ ၵႂႃႇမၢင်ႇၶႄႇပၵ်းၵိင်ႇၼႆႉ ယွၼ်ႉပိူဝ်ႈသင်ၼႆ ၶဝ်ႁိမ်ၼႃႈလိၼ်ၼၼ်ႉၶႃႈ။ ၵူၺ်းၵႃႈ ၶႄႇႁၢၼ်ႉၼႆႉၵေႃႈ ပဵၼ်ၽၢႆႇသုမ်း ၵေႃႈလႆႈထွႆ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၶႄႇႁၢၼ်ႉၼႆႉ မၼ်းတေမႃးသၢင်ႈဢႃႇၼႃႇၸၵ်ႉ ၼႂ်းမိူင်းတႆးႁဝ်းၼႃႇ၊ မႃးသၢင်ႈဢႃႇၼႃႇပဝႃႇ မႃးသၢင်ႈၼႃႈလိၼ်ၼႃႈတီႈ ၼႂ်းမိူင်းတႆးၼႆႉ မၼ်းတေသၢင်ႈမႃးတူဝ်ၼႆႉ။ ယွၼ်ႉဝႃႈၼႆ ႁဝ်းၶႃႈ ပေႃးမႃးတူၺ်းၼႆၼႆႉ မၼ်းၶႂ်ႈၵႂႃႇၼႅဝ်းတၢင်း ဢၼ်ဢိတ်ႇသရေးၶဝ်ႁဵတ်းၼၼ်ႉၼႃႇ။ ဢိတ်ႇသရေးၶဝ်ၼႆႉ မၼ်းၵူႈပွၵ်ႈၼႆႉ ယူႇတင်းၾရင်ႇသဵတ်ႈ ၾရင်ႇသဵတ်ႈပေႉၵိၼ်၊ ယူႇတင်းဢင်းၵိတ်ႉ ဢင်းၵိတ်ႉပေႉၵိၼ်၊ ပိူၼ်ႈပၼ်ႁႂ်ႈၶဝ်ပဵၼ်ၵုမ်ႇၵွၼ်ႈၵၼ်။ ၶဝ်ၵေႃႈ ပေႃးဝႃႈယူႇၼႂ်းမိူင်းၼႆႉ မိူင်းၼႆႉၵေႃႈမီးႁူဝ် ပဵၼ်ၸၢဝ်းၶိူဝ်းဢၼ်ၼိုင်ႈ ယူႇၼႂ်းမိူင်းၼၼ်ႉ။ ၵူၺ်းၵႃႈ ၸၢဝ်းၶိူဝ်းႁၢၼ်ႉၼၼ်ႉ ၸၢဝ်းၶိူဝ်းႁၢၼ်ႉတႄႉ ၸၢဝ်းၶိူဝ်းယိဝ်းၼၼ်ႉ ယူႇၼႂ်းတီႈလႂ်ၵေႃႈ ပိူၼ်ႈပေႉၵိၼ်ၶဝ် ယွၼ်ႉပိူဝ်ႈၶဝ်ဢမ်ႇမႃးႁူမ်ႈတူဝ်ၵၼ်လႆႈ။ ၵမ်းၼႆႉ ၶဝ်ၵေႃႈပၢႆႈပၢႆႈ ၸၼ်ႉၼိုင်ႈ ၶဝ်ၵေႃႈပၢႆႈပၢႆႈ ၶဝ်မႃးလႆႈတီႈလိၼ်တီႈၼိုင်ႈ ဢၼ်ပဵၼ်ၼႂ်းမိူင်း ဢၼ်ပဵၼ်ဢွင်ႇမိူဝ်ႈလဵဝ်ၼႆႉၶႃႈၼေႃႈ၊ မိူင်းဢိတ်ႇသရေး မိူဝ်ႈလဵဝ်ၼႆႉၶႃႈၼႃႇ။ ၶဝ်မႃးလႆႈတီႈၼႆႈၵေႃႈ ၶဝ်မိူဝ်ႈလဵဝ်ၼႆႉ ၶဝ်ၶိုၼ်းၶႂၢၵ်ႈဢႃႇၼႃႇၸၵ်ႉၶဝ် ၶိုၼ်းႁိမ်ဢဝ်ၼႃႈတီႈပိူၼ်ႈတၢင်ႇၶိူဝ်းၼေႃႈ၊ ႁိမ်ဢဝ်ၼႃႈတီႈပႃႇလႅတ်ႉသတၢႆးၼႆႉၵေႃႈ ပႃးၵႂႃႇတင်းၼမ်ၼေႃႈ။ ၵမ်းၼႆႉ ႁိမ်ဢဝ်ၼႂ်းၼႃႈတီႈႁိတ်ႉပူႇလေႃႉ ဢၼ်ယူႇဝႆႉၼႂ်းမိူင်းလေႇပႃႇၼွၼ်ႇ ဢၼ်ၼႆႉၵေႃႈ လႆႈမႃးထႅင်ႈတင်းၼမ်။ ၵမ်းၼႆႉ ႁိမ်ဢဝ်ၼႂ်းၼႃႈတီႈၶွင်မိူင်းသီးရီးယႃး ဢၼ်ၼႆႉၵေႃႈ လႆႈၵႂႃႇတင်းၼမ်။ သုၼ်ႇၼိုင်ႈၵေႃႈ ႁိမ်ဢဝ်ၼႃႈတီႈဢီးယိပ်ႉ ဢၼ်ၼႆႉၵေႃႈ ယိဝ်းၶဝ်လႆႈၵႂႃႇတင်းၼမ်။ ဝၼ်းမိူဝ်ႈလဵဝ် ယိဝ်းၼႆႉ ပဵၼ်ၸၢဝ်းၶိူဝ်းၵႅၼ်ႇၶႅင်လႄႈ ပဵၼ်ပိုၵ်းၽႅၼ်ႇ။ ၵမ်းၼႆႉ ယိဝ်းၵူႈတီႈတီႈ ၵူႈမိူင်းမိူင်း ဢွၼ်ၵၼ်ပၼ်ႁႅင်းယိဝ်း ဢၼ်မီးမိူင်းယူႇၼႂ်းမိူင်းဢိတ်ႇသရေးၼႆႉ။ ၵမ်းၼႆႉ ႁၢၼ်ႉဢၼ်ဝႃႈၼႆႉၵေႃႈ မၼ်းတေမႃးၼႅဝ်းတၢင်းဢၼ်ၼၼ်ႉ။ ယွၼ်ႉပိူဝ်ႈ ၸၢဝ်းၶိူဝ်းႁၢၼ်ႉၼႆႉ ၶဝ်ဝႃႈ ၶဝ်ပဵၼ်ၵူၼ်းၶိူဝ်းယႂ်ႇၼႂ်းမိူင်းၶႄႇ၊ ၵူၺ်းၵႃႈဝႃႈ ၶႄႇၼႆႉ ဢမ်ႇပၼ်ဢႃႇၼႃႇၶဝ်၊ ဢမ်ႇပၼ်ပိုၼ်ႉတီႈၼႃႈလိၼ်ၶဝ် ႁႂ်ႈဢုပ်ႉပိူင်ႇႁင်းၶေႃ။ ၶဝ်တေႃႇသူႈၼင်ႇၶႄႇလႄႈ ၶႄႇၵေႃႈ ၶိုၼ်းတေႃႇသူႈၼင်ႇၶဝ်သေလႄႈ ၽိတ်းၵၼ်မႃး ၶဝ်ၵေႃႈပၢႆႈမႃး။ ယဝ်ႉၵေႃႈ ပၢႆႈၵႂႃႇလၢႆလၢႆတၢင်းၶႃႈၼေႃႈ။ ၵမ်းၼႆႉ ဢၼ်မႃးၵိုတ်းၼမ်ၼႆႉ မႃးၵိုတ်းၼႂ်းမိူင်းတႆးၼႆႉ ၵိုတ်းၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သမ်ႉမႅၼ်ႈၽွင်းၶၢဝ်းယၢမ်းဢၼ်တီႈ ၵူၼ်းၼႂ်းမိူင်းတႆးႁဝ်းၽိတ်းၵၼ် ၸိူဝ်ႉၶိူဝ်းတႆးႁဝ်းၼင်ႇၵၼ်ၽိတ်းၵၼ် ၵမ်းၼႆႉ လူင်ပွင်ၸိုင်ႈသိုၵ်းမၢၼ်ႈသမ်ႉ တၢင်းတၼ် မီးတၢင်းလိူၵ်ႈ ၸင်ႇဝႃႈ ႁၢၼ်ႉၼႆႉ လႆႈမႃးလႆႈတီႈလီၼေႃႈ ၼႃႇ။ ၵမ်းၼႆႉ ၶဝ်တေမႃးၸူးၵၼ်ၼႆႉၵေႃႈ ၶႂၢၵ်ႈဢႃႇၼႃႇၶဝ် ၶဝ်တေဢဝ်ႁၢၼ်ႉၶဝ် ယူႇၼႂ်းမိူင်းၶႄႇၼၼ်ႉ ၶဝ်ႈမႃးယူႇ။ ၵမ်းၼႆႉ မႃးၵိူတ်ႇ မႃးတႄႇၼဝ်ႈႁေႃတေႃႇႁိူၼ်းၸွမ်းတႆးၼႆႉ တၢင်ႇၸၢဝ်းၶိူဝ်းၼႆႉ ပလွင်ၼႆႉ တၢင်ႇၶိူဝ်းၼႆႉ ႁဝ်းဝႃႈၼေႃႈ ၶိူဝ်းလႂ်သေဢမ်ႇဝႃႈ ၵမ်းၼႆႉ လုၵ်ႈၶဝ်ၼႆႉ ပေႃးၵိူတ်ႇမႃးၼႆႉ ၶဝ်ၵိူတ်ႇၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်တူႁဝ်းၼၼ်ႉၼေႃႈ မၼ်းပဵၼ်မိူင်းတႆးၵွၼ်ႇ ၸႂ်ႈၼႆ ၸိုဝ်ႈၼႆႉၵေႃႈ ၼႃႇ။ မိူဝ်ႈလဵဝ်ၼႆႉ ဢႃႇၼႃႇပႃႇဝႃႇတႆး တႆးဢမ်ႇၺႃးသင်ႁဝ်း။ ၵမ်းၼႆႉ ပေႃးဝႃႈၶဝ်မႃးၵိူတ်ႇၼႂ်းမိူင်းႁဝ်းၼႆ ၶဝ်ၵေႃႈတေလႆႈဝႆႈၵိုၵ်းမိူင်းႁဝ်းၶႃႈ။ ၵမ်းၼႆႉ ပဵၼ်ၸၢဝ်းၶိူဝ်းႁၢၼ်ႉ မၼ်းၵေႃႈ ၸၢဝ်းၶိူဝ်းမၢၼ်ႈၶဝ်ဝႃႈ ၵူဝ်းၵၢင်ႉၶႃႈၼေႃႈ၊ ၵူဝ်းၵၢင်ႉလူမျိုးၶႃႈၼေႃႈ။ ၵမ်းၼႆႉ မၢၼ်ႈၶဝ်ၵေႃႈ ၵမ်းၼႆႉ ပေႃးၶဝ်လႆႈဢုပ်ႉပိူင်ႇႁင်းၵူၺ်းၶဝ်ၼႆ ၶဝ်တေႁဵတ်းၼႆ ၶဝ်တေႁဵတ်းပၼ်ဝႆႈၵိုၵ်းမိူင်းၼႆလႄႈ ၸင်ႇဝႃႈ ၸၢဝ်းၶိူဝ်းၶႄႇႁၢၼ်ႉၼၼ်ႉ တေမႃးတင်ႈထိၼ်ႇထၢၼ်ၼေႃႈ တီႈယူႇတၼ်းသဝ်း ၼႂ်းမိူင်းႁဝ်းၶႃႈ။ မိူဝ်ႈလဵဝ်ၼႆႉ ဢၼ်ၶဝ် ဢၼ်လမ်ႇလွင်ႈၼႆႉ ၶဝ်လူဝ်ႇမီးသိုၵ်းႁႂ်ႈႁူမ်ႇလူမ်ႈလၢတ်ႈလိၼ်ဝႆႉၵွၼ်ႇ။ ပေႃးၶဝ်မီးႁႅင်းသိုၵ်းႁႂ်ႈႁူမ်ႇလူမ်ႈလၢတ်ႈလိၼ်ၼႆ ပေႃးၵူၼ်းၸၢဝ်းၶိူဝ်းၸိူဝ်းဢၼ်ဝႃႈငၢႆႈထွမ်ႇၵႂၢမ်းၼႆလႄႈ ဢဝ်ၶဝ်ဝႃႈပႃးၶဝ်ပဵၼ်ၼႆ ယူႇၸွမ်းၶဝ်ၵႂႃႇ ၶဝ်ၵေႃႈလႆႈဢဵၼ်ႁႅင်းတီႈၼႆႈ ၼေႃႈ။ ၵမ်းၼႆႉ ပေႃးၵူၼ်းၶိူဝ်းလႂ်ႁူဝ်ၶႅင်ၶိုၼ်ႈမႃးၼႆ ၶဝ်တေလဵတ်ႈပႅတ်ႈ လဵတ်ႈပႅတ်ႈ ႁၢႆပႅတ်ႈၶိင်းၵၢင်ႉသူၼႆႉ ႁၢႆပႅတ်ႈၶိင်းႁဵင်သူၼႆႉ ႁၢႆပႅတ်ႈၽူႈၼမ်းသူၼႆႉ။ မုၼ်ၸဝ်ႈၸိူဝ်းၼႆႉ ပေႃးၶဝ်သၢၼ်ၶတ်း သူင်ႇၶိုၼ်းၼိပ်ႉပၢၼ်ႇ မုၼ်ၸဝ်ႈၸိူဝ်းၼႆႉ ပေႃးဝႃႈ မွၵ်ႈလူႇဝတ်ႉလူႇဝႃး လူႇၵၢၼ်လူႇၵျွင်းၼႆၵေႃႈလႆႈ ႁဝ်းငိုၼ်းလူႇလႆႈတဵမ်တီႈ ယူႇၵႂႃႇႁႃႉ လွတ်ႈလွတ်ႈလႅဝ်းလႅဝ်း။ ၶဝ်တေၶဝ်ႈၸိူင်ႉၼႆၶႃႈၼႃႇ။ တၢင်းၼိုင်ႈၼႆႉ ပေႃးၵူၼ်းလူင်ၶဝ်ဝႃႈငၢႆႈထွမ်ႇၵႂၢမ်း ၶဝ်တေဢဝ်ၵႂႃႇႁဵတ်းၵၢၼ်ၶဝ်။ လူဝ်ႇသင်မႃးၵေႃႈ လၢတ်ႈၵူၼ်းလူင် ႁႂ်ႈၵူၼ်းလူင်သူၵႂႃႇယွၼ်း။ ပေႃးဝႃႈၵူၼ်းလူင်ၵေႃႉၼႆႉ ႁူႉၵႂၢမ်းမႃးၵၢၼ်မိူင်း ၶႂ်ႈသၢၼ်ၶတ်း သူင်ႇမိူင်းၼိပ်ႉပၢၼ်ႇၼေႃႈ။ ပေႃးဝႃႈမိူင်းငရၢႆး မၼ်းပဵၼ်ၶႂ်ႈမိူင်းၼေႃႈ မိူင်းၼိပ်ႉပၢၼ်ႇၼႃႇ ဝႃႈၼႆၵၼ်ၼႃႇ။ မၼ်းတေပဵၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁၢၼ်ႉၼၼ်ႉၼႆႉ ပဵၼ်ၶိူဝ်းဢၼ်လီၵူဝ်ထႅင်ႈၶိူဝ်းၼိုင်ႈ တွၼ်ႈတႃႇၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တူဝ်ၶႃႈ ၼႂ်းမိူင်းတႆးႁဝ်းၼေႃႈ။ တႄႇဝႃႈ ၶဝ်တေသၢင်ႈဢႃႇၼႃႇၸၵ်ႉၶဝ်ၶႃႈၼႃႇ။ မိူင်းၶိူဝ်းလႂ်သေဢမ်ႇဝႃႈၼႃႇ ပေႃးဝႃႈၶဝ်ၵုမ်းၵမ်ၼႃႈလိၼ်လႆႈၼႆၼႆႉ ၶဝ်သၢင်ႈၶိူဝ်းၶဝ်လႆႈၼေႃႈ။ ဢဝ်ၵူၼ်းၶိူဝ်းၼႆႉၵႂႃႇတႄႇၼႃႈႁိူၼ်း ၼႃႈႁေႃတေႃႇႁိူၼ်းသႂ်ႇၶိူဝ်းၼၼ်ႉၼႆ မုင်ႈမွင်းတႃႇတေဢဝ်လုၵ်ႈမၼ်းၼႃႇ ၼႃႇ တႃႇတေလုၵ်ႈမၼ်းၽႄႈမႃး ပေႃးလုၵ်ႈၽႄႈမႃးၼႆ ပေႃႈမႂ်းပဵၼ်ၽႂ် ပဵၼ်ၶႄႇ မႄႈမႂ်းပဵၼ်သင် ပဵၼ်တႆး။ ၵူၺ်းၵႃႈ မႂ်းလၢတ်ႈၵႂၢမ်းသင် လၢတ်ႈၵႂၢမ်းၶႄႇ ပေႃးၼၼ်ၵေႃႈ မႂ်းပဵၼ်တႆးၶႄႇ မႂ်းပဵၼ်ၶႄႇတႆး။ ၵူၺ်းၵႃႈ တႆးၼႆႉ မီးဢႃႇၼႃႇ ၵူၺ်းၶႄႇသမ်ႉ တေပဵၼ်ၽၢႆႇမီးဢႃႇၼႃႇ ၼႆဝႃႈ ၶႄႇႁၢၼ်ႉၼႃႇၶႃႈၼေႃႈ။ ဢၼ်ၼၼ်ႉလႄႈ ႁဝ်းၶႃႈမႃးတူၺ်းဝၼ်းတၢင်းၼႃႈၼႆႉ ပေႃးတႆးႁဝ်းတူၵ်းလိုၼ်း တေၸၢင်ႈပိုၼ်းႁၢင်ႈႁၢႆႉတႄႉတႄႉၼႃႇ ပေႃးတႆးႁဝ်းတူၵ်းလိုၼ်း ပွၵ်ႈၵမ်းၼႆႉ ယွၼ်ႉဝႃႈၼႆ မိူင်းၶႄႇၼႆႉ ၵူၼ်းမၼ်းၼမ်ႁႅင်းၼႃႇယဝ်ႉၶႃႈ။ ဢၼ်မၼ်းလူဝ်ႇၼႆႉ မၼ်းဢမ်ႇၸႂ်ႈဝႃႈလူဝ်ႇၵူၼ်းမိူဝ်ႈလဵဝ်ၶႄႇ မၼ်းလူဝ်ႇသင် မၼ်းလူဝ်ႇၽႅၼ်ႇလိၼ်ၶႃႈ။ ပေႃးမၼ်းလႆႈၽႅၼ်ႇလိၼ်ၼႆ ပေႃးမၼ်းတေဢဝ်ၼႂ်းမိူင်းတႆးတၢင်းလဵဝ်ၵူၺ်း မၼ်းလႆႈ မၼ်းတေၶႂ်ႈယိူင်းဢၢၼ်းဢဝ်ပႃးမိူင်းမၢၼ်ႈ။ ပေႃးၼၼ်ယဝ်ႉၼႆ မၼ်းတေပဵၼ်မူၼ်းထူၼ်းဢၼ်ၼိုင်ႈ မၼ်းတေပဵၼ်ၸႄႈမိူင်းဢၼ်ၼိုင်ႈ ယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၶႄႇ။ ၵူၺ်းၵႃႈ ၶႄႇတေဢမ်ႇလူင်းမႃးၵမ်းသိုဝ်ႈ မၼ်းတေပွႆႇတူဝ်တႅၼ်းမၼ်းလူင်းမႃး။ ယွၼ်ႉဝႃႈၼႆ ပေႃးဝႃႈတူဝ်ၶႄႇလူင်းမႃးၵမ်းသိုဝ်ႈၼႆ မၼ်းတေမီးပၼ်ႁႃတေႃႇၶူင်းသၢင်ႈၵၢၼ်မိူင်း မိူၼ်ၸိူင်ႉၼင်ႇ သၼ်ႇၶွၼ်းတေႃႇဢမ်းၼၢတ်ႈ လူင်ပွင်ၸိုင်ႈၼႆႉၼႃႇ မၼ်းတေပဵၼ်မႃးၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ပေႃးမၼ်းႁဵတ်းၸိူင်ႉၼၼ် တၢင်းၼိုင်ႈၼႆႉ ႁဵတ်းၵေႃႉလူင်ပွင်ၸိုင်ႈဝႆႉယဝ်ႉ၊ ထႅင်ႈတၢင်းၼိုင်ႈၼႆႉ ႁဵတ်းၵေႃႉၸၢဝ်းၶိူဝ်းဝႆႉယဝ်ႉ။ ၽၢႆႇလႂ်ၵေႃႈ တေဢမ်ႇၸၢင်ႈၶႅင်တေႃႇမၼ်း ၽၢႆႇလႂ်ၶႅင် မၢင်ႇပႅတ်ႈ၊ ၽၢႆႇလႂ်ဢူၼ်ႈဢွၼ်ႇ ၸႂ်ႉၵိၼ်။ ဢၼ်ၼႆႉ မိူင်းၶႄႇၼႆႉ ႁဵတ်းတေႃႇသိုၵ်းမၢၼ်ႈ။ တႄႇဝႃႈ သိုၵ်းမၢၼ်ႈၵေႃႈ ႁူႉတူဝ်ဝႃႈ မၼ်းတေဢမ်ႇဢွၵ်ႇလႆႈ ၼႅဝ်းတၢင်းၼႆႉ ယွၼ်ႉပိူဝ်ႈလႆႈၵူဝ်မႃးၸူးၶႄႇၼႃႇ။ ၵူၺ်းၵႃႈ ဢမ်ႇမီးတၢင်းလိူၵ်ႈ။ ယွၼ်ႉပိူဝ်ႈၼႆ သိုၵ်းမၢၼ်ႈလႄႈ ၸၢဝ်းၶိူဝ်းမၢၼ်ႈ လႄႈ သိုၵ်းတႆးလႄႈ ၸၢဝ်းၶိူဝ်းတႆးၼႆႉ မိူၼ်ၵၼ် ၼႂ်းငဝ်းလၢႆးမၼ်းမိူၼ်ၵၼ်။ ၶိုဝ်းလႄႈဝႃႈၼၼ်ၼႃႇၼႆႉ မၢၼ်ႈၶဝ်ၼင်ႇၵၼ်ၵေႃႈ ၶဝ်မၢင်ႇၵၼ်။ ၵမ်းၼႆႉ တၢင်းၼိုင်ႈၼႆႉ ဢဝ်တၢင်းၸွႆႈထႅမ်တီႈတႃဝၼ်းတူၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉသမ်ႉ တွၼ်ႈတႃႇႁၵ်ႉသႃဢႃႇၼႃႇမၼ်း မၼ်းၵေႃႈၵႃႈလႆႈယွမ်း ႁူႉတင်းႁူႉဝႃႈ မိူင်းၶႄႇႁဵတ်းၸိူင်ႉႁိုဝ်တေႃႇမိူင်းႁဝ်းၼႆ သိုၵ်းမၢၼ်ႈၼႆႉ ဢမ်ႇႁူႉဢမ်ႇၸႂ်ႈ မၼ်းႁူႉဢႃႈ။ ၵူၺ်းၵႃႈ မၼ်းဢမ်ႇမီးတၢင်းလိူၵ်ႈ တႃႇတေႁၵ်ႉသႃဢႃႇၼႃႇမၼ်းၼၼ်ႉ မၼ်းၵႃႈလႆႈယွမ်း ႁဵတ်းၸွမ်းၼင်ႇမိူင်းၶႄႇၶႃႈ။ ၵမ်းၼႆႉ ပေႃးၶဝ်တေမႃးႁူမ်ႈၵၼ်ၼႆ ၽၢႆႇလႂ်ၵေႃႈဢမ်ႇၶျေႃႉ ယွၼ်ႉႁင် မိူၼ်ၸိူင်ႉၼင်ႇ ၽၢႆႇဢၼ် NUG PDF ၶဝ်ၵေႃႈ လႆႈထုၵ်ႇသိုၵ်းမၢၼ်ႈႁဵတ်းႁၢႆႉၼမ်ဢႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ဢၼ်တေမႃးပဵၼ်ႁႅင်းမၼ်းၼၼ်ႉ မၼ်းၸႂ်ယႂ်ႇၽႂ်လႃႇ ဝၼ်းမိူဝ်ႈၼႆႉၼႆႉ မၼ်းၵေႃႈလႆႈၸႂ်ယႂ်ႇမိူင်းၶႄႇၵႅၼ်ႇၸမ်မၼ်း။ တီႈၵႂႃႇၸႂ်ယႂ်ႇရတ်ႉသျႃးၼႆႉ ရတ်ႉသျႃးပၼ်မၼ်းလႆႈၵေႃႈ ဢမ်ႇၸႂ်ႈႁႅင်းသိုၵ်း၊ မွၵ်ႈပၼ်မၼ်း ၼိုင်ႈ ၵူႈႁိမ်ငိုၼ်း၊ သွင် သိုဝ်ႉၵွင်ႈၵၢင်ႇ သိုဝ်ႉၶိူင်ႈမိၼ် ဢၼ်ၸိူဝ်းၼႆႉၵေႃႈ တီႈရတ်ႉသျႃးတေၸွႆႈမၼ်းလႆႈ။ ၵူၺ်းၵႃႈ တီႈၶႄႇၼႆႉ ၶႄႇၼႆႉ ၸွႆႈသိုၵ်းမၢၼ်ႈလၢႆလၢႆမဵဝ်း။ ပေႃးၸၢဝ်းၶိူဝ်း မိူင်းၶိူဝ်းလႂ် တိုၵ်းသိုၵ်းမၢၼ်ႈ မၢၼ်ႈဢမ်ႇလႅပ်ႈဢဝ်လူင်းလႆႈ ၼႂ်းၶၢဝ်းယၢမ်းဢၼ်ငၢႆႈငၢႆႈပွတ်းပွတ်းၼႆႉ ၶႄႇၼႆႉ တေၵႂႃႇတူပ်းၸၢဝ်းၶိူဝ်းၼၼ်ႉ ႁႂ်ႈၵိုတ်းဝႆႉ။ ႁဝ်းယူႇလႅင်းမၼ်းၸိူင်ႉၼင်ႇ ၶႄႇႁၢၼ်ႉၼႃႇ သိုၵ်းၵူဝ်းၵၢင်ႉဢႃႈ။ သိုၵ်းၵူဝ်းၵၢင်ႉၼႆႉ ပေႃးတေပွႆႇမၢၵ်ႇၼင်ႇမၢၼ်ႈလႆႈတိၵ်းၼႆ မၢၼ်ႈၼႆႉၵေႃႈ ယူႇၵႃႈယူပ်ႈပႆႇလဵဝ်။ ၵမ်းၼႆႉ ၵူဝ်းၵၢင်ႉၵေႃႈ သမ်ႉတေယူပ်ႈ တႄႇဝႃႈ ၽၢႆႇလႂ်ၵေႃႈ သမ်ႉပဵၼ်ဢဵၼ်ႁႅင်းမၼ်း တွၼ်ႈတႃႇၶႄႇ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ၵူဝ်းၵၢင်ႉ ဢၼ်လႂ်မႂ်းယွမ်းလႆႈၵေႃႈယွမ်းႁေ ဢၼ်လႂ်မႂ်းထွႆလႆႈၵေႃႈထွႆႁေ ဢၼ်လႂ်မႂ်းပၼ်လႆႈၵေႃႈပၼ်ႁေ။ ၵူၺ်းၵႃႈ တႃႇမႂ်းတေလႆႈလီမိူဝ်းၼႃႈၼၼ်ႉ မႂ်းတေလႆႈထွမ်ႇၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈၵမ်းၼႆႉ ၵူဝ်းၵၢင်ႉၼႆႉ မၼ်းယွမ်းတေႃႇမႂ်းဢႃႈ။ ဢၢႆႈမၢၼ်ႈမႂ်းၵေႃႈ ယႃႇပေၵႂႃႇႁဵတ်းတင်းမၼ်းဢႃႈ။ ဢၼ်မႂ်းယူႇလႆႈၵႃႈၼႆႉၵေႃႈ ယွၼ်ႉပိူဝ်ႈၵဝ်ၸွႆႈမႂ်းဢႃႈ။ ပေႃးမႂ်းတေပူၼ်ႉပႅၼ်ထႅင်ႈ ၵဝ်ၵေႃႈဢမ်ႇႁၢမ်ႈလႆႈ၊ ၵဝ်ၵေႃႈတေၸၢင်ႈၶိုၼ်းၸွႆႈၶဝ် ၶိုၼ်းမၢင်ႇမႂ်းၶိုၼ်းၼႆ။ ၸင်ႇဝႃႈ မၢၼ်ႈၼႆႉ ဢမ်ႇမီးတၢင်းလိူၵ်ႈၼေႃႈ။ ႁူႉတင်းႁူႉမူတ်းလႄႈၼႃႇ ႁဵတ်းသင်လႄႈ မၢၼ်ႈၼႆႉ ယွမ်းႁဵတ်းၵေႃႉ UWSA ယွမ်းႁဵတ်းၵေႃႉၵူဝ်းၵၢင်ႉ မၢၼ်ႈၼႆႉ ယွမ်းႁဵတ်းၵေႃႉသွင်ၼႆႉ ပွၵ်ႈၵၼ်ၼႆႉၼႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈ ႁဵတ်းၵေႃႉတႆး သိုၵ်းမၢၼ်ႈၼႆႉ တီႈမၼ်းႁဵတ်းၵေႃႉတႆးၼၼ်ႉလႄႈ မၼ်းမီးတၢင်းလိူၵ်ႈလႄႈ မၼ်းႁဵတ်းၵေႃႉတႆးၵူၺ်း၊ တႆးၵေႃႈမီးတၢင်းလိူၵ်ႈလႄႈ ႁဵတ်းၵေႃႉမၢၼ်ႈၵူၺ်း တႄႉတႄႉၼႆႉ ဢၼ်ပဵၼ်ၽူႈၶဵၼ်ၵၼ်တႄႉတႄႉၼႆႉ ပဵၼ်တႆးလႄႈမၢၼ်ႈ။ ၵူၺ်းၵႃႈဝႃႈ တင်းသွင်ၵေႃႉၼႆႉ ၸင်းၵၼ်ၼၼ်ႉႁိုဝ်ၵေႃႈ တတ်းၶၢတ်ႇၵၼ်လႆႈဢႃႈ။ ယွၼ်ႉပိူဝ်ႈသင် မၢၼ်ႈၵေႃႈ တေဢဝ်တူဝ်မၼ်းၶဝ်ႈၵႂႃႇမၢင်ႇ ဢမ်ႇပေႉလႆႈ၊ တႆးၵေႃႈ တေဢဝ်သိုၵ်းၶဝ်ၶဝ်ႈၵႂႃႇမၢင်ႇၵေႃႈ ဢမ်ႇမီးလွင်ႈၽွမ်ႉႁူမ်ႈၵေႃႈ ဢမ်ႇပေႉလႆႈ။ ၵေႃႈၵႃႈလႆႈပႂ်ႉတူၺ်းၵၼ်။ မၢၼ်ႈဢဝ်ၸႂ်ယႂ်ႇႁႂ်ႈတႆးၼႆႉၵႂႃႇမၢင်ႇ၊ တႆးၵေႃႈ ပႂ်ႉၸႂ်ယႂ်ႇဝႃႈ မၢၼ်ႈတေပႂ်ႉမၢင်ႇမိူဝ်ႈလႂ်။ မၼ်းတေပဵၼ်ငဝ်းလၢႆးၼၼ်ႉပႅတ်ႈ။ ၸင်ႇဝႃႈ မၢၼ်ႈလႄႈတႆးၼႆႉ မၢၼ်ႈလႄႈတႆးၼႆႉ မၼ်းဢမ်ႇၸႂ်ႈပီႈၼွင်ႉၵၼ်၊ ဢမ်ႇၸႂ်ႈၸိူဝ်ႉၶိူဝ်းလဵဝ်ၵၼ်၊ ဢမ်ႇၸႂ်ႈၽႃႇသႃႇၵႂၢမ်းလၢတ်ႈဢၼ်လဵဝ်ၵၼ်။ တႄႉတႄႉၼႆႉ ၸၢဝ်းၶိူဝ်းၼႂ်းမိူင်းႁဝ်းၼႆႉ တႄႉတႄႉမၼ်းလႄႈ ႁဝ်းထုၵ်ႇလီႁၵ်ႉၵၼ်ၼႃႇ ၼႃႇ။ ၵူၺ်းၵႃႈ ငဝ်းလၢႆးမၼ်း ပၼ်မႃးတႃႇႁႂ်ႈႁဝ်းႁၵ်ႉၵၼ်။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈတၢင်ႇၽၢႆႇတၢင်ႇၶႂ်ႈလႆႈၼႃႈလိၼ်။ UWSA ၶဝ်ၵေႃႈ ယွၼ်ႉပိူဝ်ႈၶဝ်ၶႂ်ႈၶႂၢၵ်ႈၼႃႈလိၼ်ၼႃႈတီႈလႄႈ ၶႂ်ႈသၢင်ႈႁႂ်ႈပဵၼ်ၸိူဝ်ႉၶိူဝ်းယႂ်ႇမႃး။ တႃႇတေပဵၼ်ၸိူဝ်ႉၶိူဝ်းယႂ်ႇမႃးလႆႈၼၼ်ႉ တေလႆႈဢဝ်ၼႃႈလိၼ်ႁႂ်ႈလႆႈတင်းၵွၼ်ႇ။ ပေႃးဢမ်ႇလႆႈၼႃႈလိၼ် ၶိူဝ်းႁဝ်းၵေႃႈဢမ်ႇလႆႈယူႇၵတ်းယဵၼ်၊ ဢမ်ႇၸၢင်ႈသၢင်ႈဢဵၼ်ႁႅင်းၶိူဝ်းႁဝ်းၶိုၼ်ႈမႃးလႆႈ။ ဢွၼ်တၢင်းသုတ်း တေလႆႈၼႃႈလိၼ်၊ လႆႈၼႃႈလိၼ်ယဝ်ႉ လူဝ်ႇမီးလွင်ႈႁူမ်ႇလူမ်ႈၼႃႈလိၼ်ၼၼ်ႉၼႃႇႁႂ်ႈလႆႈ၊ ၸင်ႇၸၢင်ႈႁဵတ်းၵၢၼ်ၵႃႉၵၢၼ်ၶၢႆလႆႈ၊ ၸင်ႇၸၢင်ႈႁဵတ်း ပၢႆးပိင်ႇၺႃႇလႆႈ၊ ၸင်ႇၸၢင်ႈႁဵတ်း ၸင်ႇၸၢင်ႈႁွမ်ႁႅင်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶဝ်မႃးတူၺ်းၼႆ တၢင်းၼႃႈၼႆႉ ဢၼ်ၶႄႇတေဢဝ်ၸႂ်ႉလႆႈလီတီႈသုတ်းၼႆႉ မၼ်းမီးယူႇသွင်ၶိူဝ်း။ သွင်ၶိူဝ်းၼၼ်ႉ ၼိုင်ႈ UWSA ယွၼ်ႉပိူဝ်ႈဝႃႈ မၼ်းမီးႁႅင်းဝႆႉဢႃႈ ၼႃႇ။ သင်ဝႃႈလူဝ်ႇၸွႆႈမၼ်းၵေႃႈ ဢမ်ႇပေႃးလူဝ်ႇၸွႆႈမၼ်းထႅင်ႈၼမ်ၵႃႈႁိုဝ်။ ၵမ်းၼႆႉ ပေႃးမၼ်းၸင်ႇဝႃႈ တေၵႂႃႇၸွႆႈ TNLA ၼႆႉ မၼ်းတေလႆႈတႄႇၸႃႉ ၼပ်ႉသွင်သၢမ်သီႇၶိုၼ်ႈၵႂႃႇၵႃႈႁဝ်းဢႃႈၼေႃႈ။ ပေႃးတေၸွႆႈ UWSA ၼႆႉ မၼ်းလူဝ်ႇၼပ်ႉဢဝ် 10 ၶိုၼ်ႈၼိူဝ်ၵႂႃႇယဝ်ႉ ပွင်ႇဝႃႈ မၼ်းမီးတူၼ်ႈတိုၼ်း မၼ်းမီးတိုၼ်းလၢင်းဝႆႉဢႃႈ။ ယွၼ်ႉဝႃႈ ၶႄႇၼႆႉၵေႃႈ တူၺ်းတူဝ်ၼႆႉလႄႈ တႄႇဝႃႈ ႁဝ်းၶႃႈမႃးတူၺ်းၼႆ ပၢႆးမၢၵ်ႈမီးဢၼ်လႆႈလီတီႈသုတ်းၼႆႉ ပဵၼ် UWSA။ ဢမ်ႇဝႃႈဢၼ်ၵႃႉၶၢႆပဵၼ်တၢင်းၵၢၼ် ႁဵတ်းၵွၼ်ႇၸွမ်းမၢၼ်ႈ ၵႃႉၶၢႆသူင်ႇဢွၵ်ႇတၢင်ႇမိူင်းၼႆႉၼႆႉ UWSA ၵေႃႈႁဵတ်းဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶူဝ်းၶွင် ၶူဝ်းႁႄႈ ၶူဝ်းတိုၼ်း ၶူဝ်းငိုၼ်း ၶူဝ်းၶမ်း ပႃႇမႆႉပႃႇတွၵ်ႇ ဢၼ်ဢွၵ်ႇၼိူဝ်လိၼ်မိူင်းႁဝ်းၼၼ်ႉ UWSA ၼႆႉ ပဵၼ်ၵူၼ်းၵေႃႉလႆႈ။ ၵမ်းၼႆႉ တႆးၵေႃႈ ဢၼ်ႁဝ်းၵုမ်းၵမ်လႆႈ ႁဝ်းၵေႃႈလႆႈ၊ ၵူၺ်းၵႃႈလႆႈၵေႃႈ တေလႆႈၽၢၼ်ႇပေႃႈၵႃႉၵူၼ်းၵၢင်တႆးႁဝ်းၼႆႉၼႃႇ။ မိူၼ်ၸိူင်ႉၼင်ႇဝႃႉၶၢႆမႆႉၼႆႉ လၢၵ်ႈၶဝ်ႈၸူးမိူင်းၶႄႇၵမ်းသိုဝ်ႈ ဢမ်ႇလူဝ်ႇမီးၼၢႆးၼႃႈပွႆးၸႃး။ ၵမ်းၼႆႉ တႆးႁဝ်းၶၢႆမႆႉၼႆႉ သမ်ႉတေလႆႈမီးၼၢႆးၼႃႈပွႆးၸႃး။ မၼ်းတေဢမ်ႇလႆႈၼမ်တၢၼ်ႇဢၼ်ဝႃႉတီႈဝႃႉၶဝ်ႁဵတ်း။ ယွၼ်ႉဝႃႈ ဢႃႇၼႃႇတႆးမၼ်းၵုမ်းၵမ်လႆႈၵႅပ်ႈ၊ ဢႃႇၼႃႇဝႃႉၵုမ်းၵမ်လႆႈၵႂၢင်ႈ။ မၼ်းပိူင်ႈၸိူင်ႉၼႆ။ တႄႇဝႃႈ တႆးႁဝ်းၼႆႉ ပိူဝ်ႈၵႂႃႇႁၼ်မေႃႇၶမ်း ၵဝ်တေဢဝ်မႃး ၵႂႃႇႁွင်ႉပိူၼ်ႈမႃးဢဝ် ႁဝ်းၵေႃႈပႂ်ႉၵဵပ်းၵိၼ်ၶွၼ်ႇ။ ယူႇတီႈလႂ်ၵေႃႈသမ်ႉ ၶဝ်ၵႂႃႇႁၼ်မေႃႇၶမ်းယဝ်ႉ ၶဝ်ၵႂႃႇႁွင်ႉပိူၼ်ႈမႃးဢဝ် သမ်ႉႁူမ်ႈလူင်းတိုၼ်းလၢင်း သမ်ႉဢဝ်ႁူမ်ႇလူမ်ႈ။ ဢၼ်ၼႆႉ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးဢၼ်ၼႆႉတႄႉ တွၼ်ႈတႃႇၵူၼ်းမိူင်းတႆး တွၼ်ႈတႃႇၸိူဝ်ႉၶိူဝ်းတႆးလႄႈ ၶိူဝ်းတဢၢင်း ဝၼ်းမိူဝ်းၼႃႈၼႆႉ တေၵိၼ်းတႄႉတႄႉၶႃႈၼႃႇ။ တႄႇဝႃႈ ပေႃးပဵၼ်လႆႈၼႆ တဢၢင်းၵေႃႈ လူဝ်ႇလူတ်းယွၼ်ႇ ဢၼ်ဝႃႈ မိူင်းၵဝ်မိူင်းမႂ်ႇၼၼ်ႉၼေႃႈ။ ယွၼ်ႉပိူဝ်ႈသင်ၼႆ တဢၢင်းလႄႈတႆးၼႆႉ ႁဝ်းယူႇၶူၼ်ႉၶဝ်ႈၵၼ်ၼႃႇ၊ မီးတႆးတီႈလႂ်ၵေႃႈ မီးတဢၢင်းတီႈၼၼ်ႈၼေႃႈ။ ႁဝ်းတေတတ်းၶၢတ်ႇၵၼ်လႆႈတႄႉတႄႉမၼ်း။ ၵူၺ်းၵႃႈဝႃႈ ပိုၼ်းႁၢင်ႈႁၢႆႉၼၼ်ႉ ႁဝ်းသၢင်ႈမႃးတင်းသွင်ၽၢႆႇ ၵေႃႈလႆႈၽိတ်းၵၼ်မႃး ဝၼ်းမိူဝ်ႈၼႆႉၼႆႉ ၵေႃႈယူႇယၢပ်ႇတင်းသွင်ၽၢႆႇဢႃႈၼေႃႈ။ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ ပိူၼ်ႈဢဝ်ၵူၼ်းၶဝ်ပေႃႉတၢႆပႅတ်ႈ မီးတင်းၼမ်၊ တႆးၵေႃႈ ပိူၼ်ႈဢဝ်ၵူၼ်းတႆးၵႂႃႇပေႃႉတၢႆပႅတ်ႈ မီးတင်းၼမ်၊ ၶိင်းၵၢင်းၶိင်းႁေတႆး ၶိင်းၵၢင်းၶိင်းၵေတႆးၵေႃႈ ပိူၼ်ႈဢဝ်ၵႂႃႇပေႃႉတၢႆပႅတ်ႈၼႆ။ ပိူၼ်ႈၸႂ်ႉပိူင်ၶွမ်ႇမိဝ်ႇၼိတ်ႉႁေမႃးၼႆႉ ပေႃးႁဝ်းဢမ်ႇမီးႁႅင်းၽွမ်ႉႁူမ်ႈၼႆ ဢမ်ႇတေႃႇသူႈမၼ်းလႆႈ ပိူင်ၶွမ်ႇမိဝ်ႇၼိတ်ႉၼႆႉၼႃႇ။ ပိူင်ၶွမ်ႇမိဝ်ႇၼိတ်ႉၼႆႉ မၼ်းမီးတၢမ်ႇတၢႆၶႃႈလႄႈ။ ပေႃးယွမ်းၵေႃႈ ႁဵတ်းၵၢၼ်ၸွႆႈႁဝ်းလႄႈ၊ ပေႃးဝႃႈဝၼ်းလႂ် ႁဝ်းႁဵတ်းၵၢၼ်ၸွႆႈၶဝ်ယဝ်ႉ ဢမ်ႇပဵင်းပေႃးၸႂ်ၵေႃႈ ၶဝ်တေယိုဝ်းႁဝ်းတၢႆၵႂႃႇၼႃႇ။ ၶွမ်ႇမိဝ်ႇၼိတ်ႉၶဝ်တေၸႂ်ႉလၢႆးဝႆႉၼၼ်ႉ။ ၶွမ်ႇမိဝ်ႇၼိတ်ႉၼႆႉ မၼ်းမီးၼေႃႈ ၵႂၢမ်းဝႃႈ မိူင်းၽီငရၢႆး မီးၵႂၢမ်းဝႃႈ ၶွမ်ႇမိဝ်ႇၼိတ်ႉ။ ဢမ်ႇမီးမိူင်းၽိင်ႇငရၢႆး။ ၵူၺ်းၵႃႈ ၼႃႈၵၢၼ်ဢၼ်လႆႈႁပ်ႉၶေႃႈသင်ႇမႃးယဝ်ႉၼၼ်ႉ တေလႆႈႁဵတ်းၸွမ်းတဵမ်တီႈၼၼ်ႉၵူၺ်း။ ပိူင်ၶွမ်ႇမိဝ်ႇၼိတ်ႉ။ ၸင်ႇဝႃႈ ၼႂ်းမိူင်း မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ဢၼ်ပဵၼ်ၶွမ်ႇမိဝ်ႇၼိတ်ႉတဵမ်တူဝ်ၼေႃႈ ဢၼ်ပဵၼ်ၸိုင်ႈမိူင်းႁင်းၵူၺ်းၼႆႉ မၼ်းတေမီးသွင်မိူင်းယဝ်ႉ။ ၼိုင်ႈၼႆႉ ၵဝ်းလီၼိူဝ်၊ သွင်ၼႆႉ ၶိဝ်းပႃး။ သွင်မိူင်းၼႆႉ ပဵၼ်မိူင်းတီႈဢၼ်ၶွမ်ႇမိဝ်ႇၼိတ်ႉတဵမ်တူဝ်။ ၵူၼ်းမိူင်းတိုၼ်းငွၵ်ႈႁူဝ်လႆႈ၊ ၵူၼ်းသိုၵ်းၵေႃႈ ထွမ်ႇၽူႈၶေႃႈၸီႉသင်ႇမဵဝ်းလဵဝ်ၵူၺ်း။ ဢႃႇၼႃႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇမီးၽႂ်တႃႇတေမႃးသၢၼ်ၶတ်း ဢမ်ႇမီးၽႂ်မႃးထတ်းသၢင်လႆႈ။ ပေႃးၽႂ်မႃးလၢတ်ႈၵၢၼ်မိူင်း တၢႆမဵဝ်းလဵဝ်။ ပိူင်ၶွမ်ႇမိဝ်ႇၼိတ်ႉ ဢၼ်မိူင်း ဢၼ်မီးၸိုင်ႈမိူင်းၵွၼ်းၶေႃၵႃႈႁဝ်းဝႃႈၼေႃႈ၊ ဢၼ်မီးၸိုင်ႈမိူင်းၵွၼ်းၶေႃ။ ၵမ်းၼႆႉ ပေႃးဢၼ်ဢမ်ႇမီးၸိုင်ႈမိူင်းၵွၼ်းၶေႃလႄႈ ပဵၼ်ၶွမ်ႇမိဝ်ႇၼိတ်ႉတဵမ်တူဝ်ၼႆႉ ၼိုင်ႈ UWSA၊ သွင် MNDAA။ သွင်ၵေႃႉၼႆႉ ပေႃးဝႃႈၵေႃႉလႂ်လုၵ်ႉၶိုၼ်ႈမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းလႄႈ ဢမ်ႇမႅၼ်ႈဝႃႈတႃႉတီႈၶဝ်ၶႂ်ႈပဵၼ်ၼႆ ပဵၼ်ၽူႈၶဵၼ်ဢဝ်ၵမ်းလဵဝ် တၢမ်ႇတၢႆ။ ၸိူင်ႉၼၼ်ၼႆ ပေႃးႁဵတ်းၸိူင်ႉၼၼ်ၼႆ ပေႃးၶဝ်ၵုမ်းၵမ်ၼႃႈတီႈလႂ်တီႈလႂ်ၼႆ ၵူၼ်းမိူင်းၵေႃႈ တေၵူဝ်တီႈၼၼ်ႈလႃႈ။ ပေႃးၵူဝ်တေႁဵတ်းႁိုဝ်ၼႆ ပေႃးၵူဝ်ၼႆ ၵူမ်ႈႁူဝ်ၶႃႈ ဢမ်ႇၸႂ်ႈဝႃႈငွၵ်ႈႁူဝ်ၼႃႇ။ ပေႃးၵူဝ်ငွၵ်ႈႁူဝ် ၶဝ်တေႁဵတ်းၼႄၵမ်းလဵဝ်ဝႃႈ ထိုဝ်ၶေႃးၵႆႇပၼ်လိင်းတူၺ်း။ ပေႃးႁဵတ်းၸိူင်ႉၼၼ်ၼႃႇ ၵုမ်းၵမ်လႆႈ။ ၵေႃႈၼႆ ၶဝ်ႁဵတ်းၼၼ်ၼေႃႈ ထၢမ်ဝႃႈ တေၵႂႃႇဢဝ်တၢင်းၽိတ်း တၢင်ႇလုမ်းတြႃးလုမ်းၽြႃးတီႈလႂ်လႆႈ ဢမ်ႇလႆႈ။ ယွၼ်ႉပိူဝ်ႈသင်ႁႃႉ၊ ယွၼ်ႉပိူဝ်ႈမီးၶႄႇယူႇတၢင်းလင်ႁႃႉ။